မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ ဝၼ်းၼႆႉ ဝၼ်းထီႉ 14 လိူၼ်ထီႉ 11 2019 ၶႃႈ။ ၶၢဝ်းယၢမ်း 10 မူင်း 10 ၼႃးထီးၼႆႉ ၼႂ်းမိူင်းၸိုင်ႈထႆး။ ၶမ်ႈၶိုၼ်းၼႆႉၼႆႉ ၼမ်ႁူပ်ႉမႃးၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉ လၢႆးၵၢၼ် ပုၵ်ႉတႆးတိုၼ်ႇၼႆႉၵေႃႈ တေမီးၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၼႆႉၼေႃႈ မႃးဢုပ်ႇမႃးလၢတ်ႈၼႄ ပီႈၼွင်ႉ ၽူႈပၼ်ႁႅင်း ၶႃႈၸၢႆးယွတ်ႈၼုမ်ႇၼႆႉၼေႃႈ တၢင်း ယူႇထုပ်ႉၵေႃႈလီၼႆႉ တၢင်းၾဵတ်ႉပုၵ်ႉၵေႃႈလီၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵႂႃႇၸွမ်းၵၼ်ၼႆႉၼေႃႈ။ မိူဝ်ႈၼႆႉဝၼ်းလဵဝ်ၵူၺ်းၼႆႉၼေႃႈ သိုၵ်းလွႆတဢၢင်း TNLA လႄႈတင်း သိုၵ်းလူင်ပွင်ၸိုင်ႈမၢၼ်ႈၼႆႉၼေႃႈ ပဵၼ်ပၢင်တိုၵ်းၵၼ် သွင်ဢွင်ႈတီႈၼႆႉၼေႃႈ တီႈၸႄႈဝဵင်းၵျွၵ်ႉမႄး လႄႈ ၸႄႈဝဵင်းၵူတ်ႉၶၢႆၼႆႉၼေႃႈ။ ပီႈၼွင်ႉၽူႈပၼ်ႁႅင်း ႁဝ်းၶႃႈမႃးထွမ်ႇၶၢဝ်ႇၵႂႃႇၸွမ်းၵၼ်ၼႆႉၼေႃႈ။ မိူဝ်ႈၼႆႉဝၼ်းထီႉ 14 လိူၼ်ထီႉ 11 2019 ၶႃႈ။ သိုၵ်းမၢၼ်ႈတင်းသိုၵ်းလွႆတဢၢင်း TNLA ၼႆႉၼေႃႈ ပဵၼ်ပၢင်တိုၵ်းၵၼ်ထႅင်ႈၼႆႉၼေႃႈ။ မိူဝ်ႈဝၼ်းၼႆႉ ၶၢဝ်းယၢမ်းၵၢင်ၼႂ် 7 မူင်းၼႆႉၼေႃႈ သိုၵ်းမၢၼ်ႈတင်းသိုၵ်း TNLA ပဵၼ်ပၢင်တိုၵ်းၵၼ်ထႅင်ႈ ၼႂ်းဝဵင်းၵျွၵ်ႉမႄး လႄႈ ၸႄႈဝဵင်းၵူတ်ႉၶၢႆ သွင်ဢွင်ႈတီႈသေၼႆႉၼေႃႈ ၵူၼ်းမိူင်းမီးလွင်ႈ တိူဝ်ႉမၢတ်ႇၸဵပ်းၼႆယဝ်ႉၼႆႉၼေႃႈ။ ၵဵဝ်ႇလူၺ်ႈလွင်ႈပၢင်တိုၵ်း ၵျွၵ်ႉမႄးသေ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ ၸႂ်ႈၶႃႈဢေႃႈၼႆႉၼေႃႈ ယၢမ်းၵၢင်ၼႂ် 7 မူင်း သိုၵ်းမၢၼ်ႈတင်းသိုၵ်း TNLA ပဵၼ်ပၢင်တိုၵ်းၵၼ်ၼႆႉၼေႃႈ တီႈတၢင်းၶိုၼ်ႈဝၢၼ်ႈၵုၼ်ၵေႃႇ ဢိူင်ႇတေႃႉၽႄႇ ဝႃႈၼႆ။ တေႃႇထိုင်ၶၢဝ်းယၢမ်းၵၢင်ၼႂ်လႃႈ 10 မူင်း 30 မိၼိတ်ႉၼၼ်ႉၼႃႇ သဵင်ၵွင်ႈသဵင်မၢၵ်ႇ ယင်းပႆႇယဵၼ်ၼႆႉၼေႃႈ။ ၽၢႆႇတၢင်းသိုၵ်းမၢၼ်ႈ ဢၼ်မီးတီႈဝဵင်းၵျွၵ်ႉမႄးၵေႃႈ ဢဝ်ၶိူင်ႈလူင်သေ ယိုဝ်းထႅမ်ပၼ် ႁႅင်းသိုၵ်းၶဝ်ၼႆႉၼေႃႈ သိုၵ်းမၢၼ်ႈၶဝ်ၼႆႉၼေႃႈ လွင်ႈလူႉသုမ်းတၢႆမၢတ်ႇၸဵပ်း တင်းသွင်ၽၢႆႇတႄႉ ဢမ်ႇပႆႇလႆႈႁူႉၸွမ်း ဝႃႈၼႆ။ လႆႈႁူႉဝႃႈ ၽၢႆႇသိုၵ်းမၢၼ်ႈတင်းသိုၵ်း TNLA ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းၵူတ်ႉၶၢႆထႅင်ႈ မိူဝ်ႈၼႆႉၼႆႉၼေႃႈ။ ၵႃးႁပ်ႉသူင်ႇလုၵ်ႈႁဵၼ်း သုၼ်လဵဝ်ၼႆႉၼေႃႈ ဢေႇလႃႇၸႃႇ ၼႂ်းၸႄႈဝဵင်းၵူတ်ႉၶၢႆ ထုၵ်ႇၺႃးယိုဝ်းတီႈႁိမ်းလွႆ 30 ၼေႃႈ ၼိူဝ်သဵၼ်ႈတၢင်းလူင် ၵူတ်ႉၶၢႆ မူႇၸေႊ လႄႈ ၵူၼ်းႁေႃႈၵႃး တင်းမေႃသွၼ်ၵေႃႉၼိုင်ႈ လႆႈမၢတ်ႇၸဵပ်းၼႆယဝ်ႉၼႆႉၼေႃႈ။ လွင်ႈၼွၵ်ႈလိူဝ်သေၼၼ်ႉၼႃႇ လူတ်ႉၵႃးၵူၼ်းမိူင်း ၵႂႃႇမႃးၼိူဝ်သဵၼ်ႈတၢင်းလူင် ၵူတ်ႉၶၢႆ မူႇၸေႊ လႆႈၵိုတ်းယင်ႉဝႆႉၸူဝ်ႈၶၢဝ်းသေ ၵူၼ်းမိူင်းပဵၼ်ဢၼ်ၵူဝ်ႁႄတႄႉတႄႉလႄႈ ၵၢတ်ႇလူင်ဝဵင်းၵူတ်ႉၶၢႆၵေႃႈ လႆႈပိတ်းဢိုတ်းၵႂႃႇ ယၢမ်းၵၢင်ဝၼ်း 11 မူင်း 40 မိၼိတ်ႉၼၼ်ႉၼႆယဝ်ႉၼႆႉၼေႃႈ။ မိူဝ်ႈဝႃးဝၼ်းထီႉ 13 လိူၼ်ထီႉ 11 2019 ၶႃႈ ၶၢဝ်းယၢမ်း 7 မူင်း 5 မိၼိတ်ႉၼၼ်ႉၵေႃႈၼႆႉၼေႃႈ သိုၵ်းမၢၼ်ႈတင်းသိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ်ၼႆႉ တီႈႁိမ်းလွႆ 30 လႄႈ ၸႄႈဝဵင်းၵူတ်ႉၶၢႆ ၸႄႈတွၼ်ႈမူႇၸေႊ။ ၽၢႆႇသိုၵ်း TNLA မီးလွင်ႈဢဝ်ၵူၼ်းမိူင်းၼႂ်းပိုၼ်ႉတီႈ ႁဵတ်းႁူဝ်ႉပိုတ်းယိုဝ်း တေႃႇသိုၵ်းမၢၼ်ႈၼႆယဝ်ႉၼေႃႈ။ မိူဝ်ႈဝႃး တေလႆႈႁၼ်ၶၢဝ်ႇၼႆႉၼေႃႈ တီႈဢၼ်ပဵၼ်ဝီႇတီႇဢူဝ်ႇၼႆႉၼေႃႈ တီႈပီႈၼွင်ႉတႆးႁဝ်းၶႃႈ သေလူင်းၵၼ်ၼႆႉၼေႃႈ ၼိူဝ်ၾဵတ်ႉပုၵ်ႉဢွၼ်ႇလၢႆး ၵေႃႈမီးဝႆႉတင်းၼမ်တင်းလၢႆၼႆႉၼေႃႈ တီႈဢၼ်သိုၵ်းလွႆတဢၢင်း TNLA လႄႈတင်းသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်ၼႆႉၼေႃႈ တီႈၸႄႈဝဵင်းၵူတ်ႉၶၢႆၼႆႉၼေႃႈ မိူဝ်ႈဝႃးၼႆႉၼႆႉၼေႃႈ ၵေႃႈတေလႆႈႁၼ်ဝႆႉ ဝီႇတီႇဢူဝ်ႇၼႆႉၼေႃႈ တီႈၼိူဝ်ၾဵတ်ႉပုၵ်ႉလႄႈဢွၼ်ႇလၢႆးၼႆႉၼေႃႈ။ ထိုင်မႃးမိူဝ်ႈၼႆႉၼႆႉၼေႃႈ သိုၵ်းမၢၼ်ႈလႄႈတင်းသိုၵ်းလွႆတဢၢင်း TNLA ၼႆႉၵေႃႈ လႆႈသိုပ်ႇပဵၼ်ပၢင်တိုၵ်းၵၼ်ထႅင်ႈၼႆႉၼေႃႈ မိူဝ်ႈၶၢဝ်းယၢမ်း 7 မူင်းၵၢင်ၼႂ်ၸဝ်ႉၼႆႉၼေႃႈ ပဵၼ်ပၢင်တိုၵ်းၵၼ်တီႈ ၸႄႈဝဵင်းၵျွၵ်ႉမႄးၼႆႉၼေႃႈ ဢွင်ႈတီႈၼိုင်ႈၼႆႉၼေႃႈ ယဝ်ႉၵေႃႈ တီႈၸႄႈဝဵင်းၵူတ်ႉၶၢႆၼႆႉၼေႃႈ တီႈၸႄႈဝဵင်းၵူတ်ႉၶၢႆၼႆႉၼႆႉ မီး ပေႃႈမႄႈပီႈၼွင်ႉၵူၼ်းမိူင်းၼႆႉၼေႃႈ တီႈဢၼ်ၵႂႃႇၵႂႃႇမႃးမႃး ႁေႃႈၵႃးၵႂႃႇမႃးၸွမ်းသဵၼ်ႈတၢင်းသၢႆတၢင်း မီးၵူၼ်းႁေႃႈၵႃးလႄႈ မေႃသွၼ်ၼႆႉၼေႃႈ လႆႈတိူဝ်ႉမၢတ်ႇၸဵပ်းၵေႃႉၼိုင်ႈၼႆႉၼေႃႈ။ ၵွပ်ႈၼၼ်လႄႈ ပဵၼ်ဢၼ်လီလႄႈ မႆႈၸႂ်ၸွမ်းတႄႉတႄႉၼႆၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းၸိုင်ႈတႆး ၸိုင်ႈတႆးၶႃႈ တီႈယူႇဝႆႉၼႂ်းမိူင်းၸိုင်ႈတႆးပွတ်းႁွင်ႇၼႆၼေႃႈ။ ၵေႃႈ ၵႂႃႇမႃးမႃးၼႆၵေႃႈ လူဝ်ႇလႆႈဝႆႉသတိၼႆၼေႃႈ။ ယူႇယၢင်ႇမီးသတိ ဝီႇရိယၼႆၼေႃႈ၊ ဝီႇရိယ ပႄႉၵၢမ်ႇၼေႃႈ။ ၸင်ႇႁဝ်းၶႃႈ ဝီႇရိယဝႆႉ ႁဝ်းၶႃႈ ႁၢင်ႈႁႅၼ်းတူဝ်ဝႆႉတူဝ်တၼ်းၼႆၵေႃႈ ႁဝ်းၶႃႈ ၸၢင်ႈတေလွတ်ႈၽေးၶဵၼ်လႆႈၼႆၼေႃႈ။ ၵွပ်ႈၼၼ်လႄႈၼႆ ၽွင်းယၢမ်းမိူဝ်ႈလဵဝ်ၼႆၵေႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ ၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼႆ ပႆႇလွတ်ႈၽေးၶဵၼ်ၼႆၼေႃႈ။ ၵေႃႈ ၵႂႃႇမႃးမႃးၼႆၵေႃႈဝႃႈ မိူင်းသၼ်လွႆၸိုင်ႈတႆး မိူင်းႁူမ်ႈတုမ် မိူင်းမၢၼ်ႈၼႆႉ ပႆႇၵတ်းယဵၼ်ၼႆၼေႃႈ၊ ပႆႇလွတ်ႈၽေးၽူႈၶဵၼ်ၼႆၼေႃႈ။ ၵေႃႈ ၵႂႃႇမႃးမႃးၵေႃႈ လူဝ်ႇလႆႈဝႆႉသတိ ဝီႇရိယၵၼ်ၼမ်တွၼ်းတႄႉတႄႉၼႆၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ။ တီႈဢၼ်ၵေႃႈ ၵႂႃႇမႃးမႃး ၼိူဝ်သဵၼ်ႈတၢင်းသၢႆတၢင်းၵေႃႈလီၼႆၼေႃႈ၊ ၵႂႃႇၼႂ်းသူၼ်ၼႂ်းၼႃးၵေႃႈလီၼႆၼေႃႈ၊ လူဝ်ႇလႆႈဝႆႉသတိၵၼ်တႄႉတႄႉဝႃႈဝႃႈၼႆၼေႃႈ။ ၵေႃႈဝႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼႆႉ မီးဝႆႉသိုၵ်းလၢႆမူႇလၢႆၸုမ်းၼႆၼေႃႈ ၼမ်တႄႉတႄႉၼႆၼေႃႈ။ ၵွပ်ႈၼၼ်လႄႈ လူဝ်ႇလႆႈမေႃၵႂႃႇမေႃမႃး မေႃၵႂႃႇ ယဝ်ႉၵေႃႈမေႃပႆၼႆၼေႃႈ။ လွင်ႈဢၼ်သိုၵ်းမၢၼ်ႈလႄႈတင်းသိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ်မၼ်းမိူဝ်ႈၼႆႉၼႆၼေႃႈ၊ ၵေႃႈလွင်ႈမၢတ်ႇၸဵပ်းလူႉတၢႆတႄႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆၼေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇ ဢဝ်မႃးၶၢဝ်ႇတီႈဝႅပ်ႉသၢႆႉတႆးလွတ်ႈလႅဝ်းၼႆၼေႃႈ တႅမ်ႈတၢင်ႇဝႆႉဝၼ်းမိူဝ်ႈၼႆႉၼႆၼေႃႈ။ လွင်ႈသိုၵ်းမၢၼ်ႈလႄႈတင်း သိုၵ်းလွႆတဢၢင်း TNLA ၼႆၼေႃႈ ပဵၼ်ပၢင်တိုၵ်းၵၼ်သွင်ဢွင်ႈတီႈၼႆၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၼႆႉ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းလိုဝ်ႈဝႆႉၵွၼ်ႇၼႆၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈ။ ၵမ်းသုတ်းၼႆႉၵေႃႈ ယွၼ်းၶွပ်ႈၸႂ်ထိုင်ၼႆၼေႃႈ ပီႈၼွင်ႉတႆးႁဝ်းၶႃႈ တီႈဢၼ်မႃး ၵူတ်းတိတ်းတၢမ်းၼႆၼေႃႈ ပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ ဢဝ်ၵုင်ႇဢဝ်မုၼ်ၼႆၼေႃႈ ပီႈၼွင်ႉတႆးႁဝ်းၶႃႈ ၵူႈၸဝ်ႈၵူႈၵူၼ်း ၵူႈၵေႃႉၵူႈၵူၼ်းၼႆၼေႃႈ တီႈဢၼ်မႃးတိတ်းတၢမ်းပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ တႄႉတႄႉဝႃႈဝႃႈၼႆၼေႃႈ။ ဢေႃႈၶႃႈ ဢဝ်ၵုင်ႇဢဝ်မုၼ်ယူႇၶႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၼႆၼေႃႈ။ ၶမ်ႈၶိုၼ်းၼႆႉၵေႃႈ ယွၼ်းလိုဝ်ႈဝႆႉၵွၼ်ႇၼႆၼေႃႈ။ မႂ်ႇသုင်ၶႃႈ။